ၵၢပ်ႈဝၢၼ်ႈပၢၼ်မိူင်းမႃးလႄႈ သုၵ်ႉသၵ်ႉၼႃႇႁေး လူဝ်ႇႁႃလၵ်ႉဢဝ် ၶဝ်ႈသၢၼ်ပၼ်ၼႆၵေႃႈ ဢၢႆႈမႂ်းဝႃႈၼႆ ၵူမ်ႈတႄႉ လၵ်ႉလႅၼ်ႈယဝ်ႉႁေး လႅၼ်ႈယဝ်ႉႁေး လႅၼ်ႈယဝ်ႉႁေး လႅၼ်ႈမႃးၶဝ်ႈၽၵ်းတူႁၢႆတူဝ်ဢႃႈ။ ႁၢႆႉၵၢင်ၼႂ်မႃး ဢၼ်ၼၼ်ႉ တၼ်းမႃးႁၼ်လီလီ ဢူဝ်း မႃးၸွၵ်းတူၵ်းသႂ်ႇသေၼႆႉ လႄႈ လူဝ်ႇၶႂ်ႈၸႂ်ဝႆႉလူင်ၼႆႉ ၽၵ်းတူႁၢႆတူဝ်ၼႆႉ တိုၵ်ႉၸႂ်ႉလႆႈလူးလႆႈ ဝႃႈၼႆ။ ဢူဝ်း ဢၼ်ၼၼ်ႉ ၸႂ်ႉလႆႈလႆႈ မၼ်းလၵ်ႉၶဝ်ႈသၢၼ် ႁၢႆႉဢၼ်ၼၼ်ႉ ၸၢပ်ႈလူးလူး ႁိူဝ်ႉ ဢမ်ႇၵႂႃႇၸွမ်းမၼ်းၼႆမႃး ႁၢႆႉၸိူင်ႉမၼ်းၼႆႉ ဝိသႃႇၼႆႉၵေႃႈ လၵ်ႉတူၺ်းယူႇ ဢၢႆႈၼႆႉ ၸႂ်လမ်ၼေႃႈ ၽႂ်မႃး မႃးႁဵတ်းၼႆၵၼ်မႃး ဝႃႈၼႆ။ ပီႈသၢင်ၼႆႉၵေႃႈ ၵေႃႈၶႂ်ႈယိူင်ႈမၼ်းတူၺ်း ဢဝ်မႃး ၶႂ်ႈၸႂ်ဝႆႉမႃး ဢၢႆႈၼႆႉမႃး ဝႃႈၼႆ။ ဢူဝ်း ၸႂ်လၢႆးၼႆႉ ပေႃးယူႇယူႇ မႃးႁဵတ်းၼႆႁင်းၵၼ်ၼႆႉ မၼ်းႁႃၵိၼ်ယၢပ်ႇၼႃႇၼႆ မိူဝ်ႈလဵဝ်ၼႆႉ မိူင်းဢမ်ႇၸႂ်ႈၼႆၼေႃႈ ယူႇယူႇႁဵတ်းၼႆ ၽႂ်ၵေႃႈဢမ်ႇႁူႉ မၼ်းလၵ်ႉဢဝ်ၶဝ်ႈသၢၼ်သၢမ်ထူင်ၼႆႉ ႁင်းလႅၼ်ႈၵႂႃႇၶဝ်ႈၽၵ်းတူႁၢႆတူဝ်ၼၼ်ႉ ဝႃႈၼႆ။ ဢၢႆႈၵူမ်းၼႆႉ ဢလူဝ်း ယုမ်ႉယုမ်ႉၶူဝ်ၶူဝ် ယဝ်ႉႁေ မၼ်းလႆႈႁေ ၶိုၵ်ႉၵေႃႈ လႆႈဢဝ်ၵေႃႈလႆႈမႂ်း သၢမ်ထူင်ၵမ်းလဵဝ်မေႃႈ။ ဢူဝ်း ဢၢႆႈၵူမ်းၼႃႇၼႆႉ ဢၼ်ၼႆႉမၼ်းလႅတ်းၵႄႈၼႆႉမႃး ၶႂ်ႈလၵ်ႉလိင်းဝႆႉၼႆႉ ဢၢႆႈၵူမ်းၼႃႇၼႆႉ ၸႂ်လၢႆးၼႃႇ လၵ်ႉၶဝ်ႈသၢၼ်မၼ်းမႃးၼႆႉ ၼႆႉမႃးဢေႈ။ ၶႂ်ႈၸႂ်ဝႆႉလႃႇမႃးဢေႈ။ ပီႈသၢင် ပီႈသၢင် ၵူမ်း လုၵ်ႈၵေႃႈသင်တႃႇယဝ်ႉ ပဵၼ်ၸဝ်ႈၼႃႇ ဢၢႆႈၵူမ်းမႃးတူၵ်းၸႂ်ၼေႃႈ ဢၢႆႈမႂ်းလၵ်ႉၶဝ်ႈသၢၼ်မႃးၼႆႉ ၶႂ်ႈယိူင်ႈၵေႃႈႁႃႉ ဢူဝ်း မီးၺၢၼ်ႇၵေႃႈလႆႈ ၵဝ်ၵေႃႈလႆႈ ဢဝ်မႂ်းၵေႃႈလႆႈ လၢၼ်ႉၼႆႉ ၸဝ်ႈမႂ်းပၼ်ဢဝ်ၽွင်ႈလႄႈ မႂ်းၵေႃႈၵူၺ်းမႂ်းလႄႈ ဢၢႆႈၵူမ်းၵေႃႈဝႃႈၼႆ ဢၢႆႈၵူမ်းဝႃႈ ၸႂ်ႈၵေႃႈဢဝ်ၵူၺ်း ထၢင်ႇဝႃႈၵေႃႈမႃးလႆႈ ဢဝ်ဝႆႉ မိူဝ်ႈဢမ်ႇၸႂ်ႈယူႇ မႂ်းလႆႈမႃးယွၼ်းႁင်းၵေႃႈလႆႈ ပၼ်မႂ်းႁူႉ မိူဝ်ႈဢမ်ႇၸႂ်ႈဝႃႈၼႆ မႂ်းၵေႃႈဢဝ်ၵူၺ်းမႂ်းလႄႈ မႂ်းၵေႃႈဢဝ်ၵူၺ်းမႂ်းလႄႈ ၵေႃႈလႆႈၵေႃႈမႃးလူး ပၼ်မႂ်းလူး ဢၢႆႈၵူမ်းၵေႃႈဝႃႈၼႆ မိူဝ်ႈဢမ်ႇၸႂ်ႈဝႃႈၼႆ မႃးယွၼ်းၵၼ်ႁင်းၵၼ်လၢႆလၢႆၼႃႇၼႆ ဝႃႈၼႆ။ ၵႂႃႇဢဝ်ႁင်းၵူၺ်းၵေႃႈပေႃး ၶႂ်ႈလႆႈၵေႃႈပေႃး မဵဝ်းဢမ်ႇၸႂ်ႈပေႃး ဢၢႆႈၵူမ်းၵေႃႈ လၵ်ႉၵႂႃႇၸွမ်းၶျွင်းတူၺ်းမၼ်းယဝ်ႉႁေး။ ဢူဝ်း ပီႈသၢင်ၼၼ်ႉၵေႃႈ တေဢဝ်ႁင်းပိူၼ်ႈ တိတ်းၸႂ်ဢၢႆႈၵူမ်းယဝ်ႉယဝ်ႉၼေႃႈ။ ပီႈသၢင်ၼၼ်ႉၵေႃႈ ဢႃးလူဝ်း ၵေႃႈၶႂ်ႈလႆႈၼႃႇ ၶဝ်ႈသၢၼ်ၼႃႇ ဢႃးလူဝ်း ၽၵ်းတူႁၢႆတူဝ် မီးၵႃႈၼႆႉၼႃႇ ၵေႃႈလႆႈၶိုင်မႃး ယၢပ်ႇသၢင်ႈ ဢဝ်ၼမ်မႃး ဢၼ်မႃး ဢၢႆႈၵူမ်း ဝႃႈၼႆ မႃးၶိုင်ယဝ်ႉႁေး။ ပီႈသၢင်ၼၼ်ႉၵေႃႈ တိုၵ်ႉဢုပ်ႇၽူဝ်ႉဝႆႉ ၽႂ်မႃးလၵ်ႉၶဝ်ႈသၢၼ်ၵေႃႈ ဢမ်ႇႁူႉမႃး ဢႃးလူဝ်း ၵႃႈပၼ် လဵဝ်ၼႆႉ ၽူႈလၵ်ႉလိူင်ႇၼႆႉ ဝႃႈၼႆ။ ပီႈသၢင်ၼၼ်ႉၵေႃႈ မႃးဢဝ်ႁေး သီႇထူင်ၵမ်းလဵဝ်မႃးတႄႉ ဢႃးလူဝ်း ဢူဝ်း ၽႂ်မႃးဢဝ်ထႅင်ႈလႆႈမႃး လိုပ်ႈၸွမ်း ဢၢႆႈၵူမ်းလႅၼ်ႈဝႃႈ ဢဝ်ၽႃႈမၼ်းဢွၵ်ႇပႅတ်ႈ ဢဝ်ၽႅၼ်မၼ်းဢွၵ်ႇပႅတ်ႈၼေႃႈ။ ဢႃးလူဝ်း ဢၢႆႈလႅၼ်ႈမႃးၶဝ်ႈ မၼ်းႁိုဝ် ႁၢႆတူဝ်ၵႂႃႇလႆႈလႃႇ ဢၢႆႈၵူမ်းဢဝ်ၽႅၼ်ဢွၵ်ႇပႅတ်ႈလူး။ ပီႈသၢင်ၺႃးၵိၼ်ၶၼ်မႃး ၵေႃႈမႃးလႆႈႁေး ၺႃးၵိၼ်ၶၼ် ၸူၵ်ႈလင်လင် ၶိုၼ်းလႅၼ်ႈၵႂႃႇ ၶိုၼ်းၵေႃႈဢမ်ႇႁၢႆတူဝ်လႆႈ ဢၢႆႈၵူမ်းဢဝ်ၽႅၼ်ဢွၵ်ႇပႅတ်ႈလူးၼေႃႈ။ ဢႃးလူဝ်း ပီႈသၢင်ၶႃႈ လႆႈၸၢင်ႈၸႂ်ႁဵတ်းၶႃႈၶႃႈ ၸၢင်ႈၸႂ်ႁဵတ်းၶႃႈဝႃႈၼႆ ၵူမ်းၸွမ်းၶျွင်းတူၺ်းယဝ်ႉ ပီႈၼႃႇ မိူဝ်ႈဢၢႆႈတၼ်းယၢင်ႇယဵင်ႈလႄႈ မိူဝ်ႈဢၢႆႈၵူမ်းၶႂ်ႈၶူဝ်ပီႈယဝ်ႉ ပီႈသၢင်ၼႆႉ ၺႃးၵိၼ်ၶၼ်မၼ်း ၺႃး ပီႈသၢင်ၼႆႉ ၶိုင်ၵၢၼ်မၼ်းၶႃႈယဝ်ႉ။